မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ ႁဝ်းၶႃႈလႆႈၵႃႇထႃႇလီမႃး ႁဝ်းၶႃႈတေႁေႃးၵႃႇထႃႇလီ ၵႃႇထႃႇသူးတွင်းပေႉၶႃႈ။ ၵႃႇထႃႇသူးတွင်းပေႉၶႃႈၼေႃႈ။ တေႁေႃးၵႃႇထႃႇသူးတွင်းပေႉ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းထမ်း ဝၼ်းလိူၼ်သၢမ်လပ်း ဝၼ်းသိၼ်ဝၼ်းထမ်းၼေႃႈ ႁဝ်းတေႁေႃးၵႃႇထႃႇသူးတွင်းပေႉ ဢလူဝ်ႇသၼ်ႇတ ပျေႉၸုင်ႇတဵမ်ထူၼ်ႈ ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉတင်းသဵင်ႈ ၽူႈပၼ်ႁႅင်းတင်းသဵင်ႈ တႆးၵေႃႉႁၵ်ႉတင်းသဵင်ႈ ပီႈၼွင်ႉ ဢၼ်လွမ်တူၺ်းၼိူဝ်ၾဵတ်ႉပုၵ်ႉတင်းသဵင်ႈၵၼ်ၼေႃႈ ၼိူဝ်ၾဵတ်ႉပုၵ်ႉလႄႈသင် ၼိူဝ်ယူႇထုပ်ႉလႄႈသင်ၼေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈမီးတၢင်းလူႇပျေႉၸုင်ႇတဵမ်ထူၼ်ႈၶႃႈၼေႃႈ။ ႁဝ်းၶႃႈသြႃႇၶူးမိူင်းလီ ယူႇမိူင်းၵဵင်းမႆႇ မိူင်းထႆး တေႁေႃးလိၵ်ႈၵႃႇထႃႇသူးတွင်းပေႉၶႃႈဢေႃႈ။ တေႁေႃးလိၵ်ႈၵႃႇထႃႇသူးတွင်းပေႉၶႃႈ။ လႆႈၵႃႇထႃႇသူးတွင်းပေႉမႃး တေၽိုၵ်းႁေႃးၵူႈဝၼ်းၵူႈဝၼ်းၶႃႈၼႆႉ။ သႃႇထု သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ၵႃႇထႃႇသူးတွင်းပေႉ။ ဢေႇဝံ မေ သုတင်။ ဢေၵံ သမယံ ၽၵဝႃႇ ပႃႇရႃႇၼသိယံ ဝိႁရတိ ဢိသိပတၼေ မိၵတႃႇယေ။ တတ ၶေႃး ၽၵဝႃႇ ပၼ်ႇၸဝၵ်ႉၵီႇယေ ၽိၵ်ႉၶု ဢႃႇမၼ်ႇတေသိ။ တွေႇ မေ ၽိၵ်ႉၶဝေႇ ဢၼ်ႇတႃႇ ပပ်ႉပၸိတေၼ ၼ သေႇဝိတပ်ႉပႃႇ။ ၵတေႇ ၵတမေႇ တွေႇ ယေႃး ၸႃႇယံ ၵႃႇမေႇသု ၵႃႇမသုၶလ်လိၵႃႇၼုယေႃးၵေႃး ႁိၼေႃး ၵမ်ႇမေႃး ပေႃးထုၸၼိၵေႃး ဢၼၼိယေႃး ဢၼတ်ႉထသင်ႁိတေႃး။ ယေႃး ၸႃႇယံ ဢတ်ႉတၵိလမထႃႇၼုယေႃးၵေႃး တုၵ်ႉၶေႃး ဢၼၼိယေႃး ဢၼတ်ႉထသင်ႁိတေႃး။ ဢေႇတေ တေႇ ၽိၵ်ႉၶဝေႇ ဢုၽေႃး ဢၼ်ႇတေႇ ဢၼုပၵမ်ႇမ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ ၵတမႃႇ ၸ သႃႇ ၽိၵ်ႉၶဝေႇ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ ဢယမေႇဝ ဢရိယေႃး ဢထင်ႇၵိၵေႃး မၵ်ႉၵေႃး သေႇယထိတင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ။ ဢယင် ၶေႃး သႃႇ ၽိၵ်ႉၶဝေႇ မၸ်ႉၸျိမႃႇ ပတိပတႃႇ တထႃႇၵတေႇၼ ဢၽိသမ်ႇပုတ်ႉထႃႇ ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ဢၽိၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သမ်ႇဝုတ်ႉတတိ။ ဢိတင် ၶေႃး ပၼ ၽိၵ်ႉၶဝေႇ တုၵ်ႉၶင် ဢရိယသၸ်ႉၸင်။ ၸႃႇတိပိ တုၵ်ႉၶႃႇ ၸရႃႇပိ တုၵ်ႉၶႃႇ ပျႃႇထိပိ တုၵ်ႉၶႃႇ မရၼမ်ပိ တုၵ်ႉၶမ်။ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉသုပႃႇယႃႇသႃႇပိ တုၵ်ႉၶႃႇ။ ဢပ်ႉပယေႇႁိ သမ်ႇပယေႃးၵေႃး တုၵ်ႉၶေႃး ပိယေႇႁိ ဝိပယေႃးၵေႃး တုၵ်ႉၶေႃး ယမ် ပိတ်ႉသမ် ၼ လၽတိ တမ်ပိ တုၵ်ႉၶမ်။ သင်ႇၶိတေၼ ပၼ်ႇၸုပႃႇတႃႇၼၶၼ်ႇထႃႇ တုၵ်ႉၶႃႇ။ ဢိတင် ၶေႃး ပၼ ၽိၵ်ႉၶဝေႇ တုၵ်ႉၶသမုတယင် ဢရိယသၸ်ႉၸင်။ ယႃႇယင် တၼ်ႇႁႃႇ ပေႃႇၼေႃးၽဝိၵႃႇ ၼၼ်ႇတိရႃႇၵႃႇသႃႇၵတႃႇ တတႃႇ တတႃႇၽိၼၼ်ႇတိၼီႇ သေႇယႃႇထိတမ်ႇ ၵမ်ႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ။ ဢိတင်ႇ ၶေႃး ပၼ ၽိၵ်ႉၶဝေႇ တုၵ်ႉၶၼိရေႃးထင်ႇ ဢရိယသၸ်ႉၸင်ႇ ယေႃး တသ်ႉသယေႇဝ တၼ်ႇႁႃႇယ ဢသေႇသ ဝိရႃႇၵၼိရေႃးထေႃး ၸၵေႃး ပတိၼိသၵ်ႉၵေႃး မုတ်ႉတိ ဢၼႃႇလယေႃး။ ဢိတင်ႇ ၶေႃး ပၼ ၽိၵ်ႉၶဝေႇ တုၵ်ႉၶၼိရေႃးထၵႃႇမိၼီႇ ပတိပတႃႇ ဢရိယသၸ်ႉၸင်ႇ ဢယမေႇဝ ဢရိယေႃး ဢထင်ႇၵိၵေႃး မၵ်ႉၵေႃး သေႇယႃႇထိတမ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ။ ဢိတင်ႇ တုၵ်ႉၶင်ႇ ဢရိယသၸ်ႉၸၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶင်ႇ ဢရိယသၸ်ႉၸင်ႇ ပရိၺ်ႇၺေႇယၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶင်ႇ ဢရိယသၸ်ႉၸင်ႇ ပရိၺ်ႇၺႃႇတၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ ဢိတင်ႇ တုၵ်ႉၶသမုတယင်ႇ ဢရိယသၸ်ႉၸၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶသမုတယင်ႇ ဢရိယသၸ်ႉၸင်ႇ ပၽႃႇတမ်ႇပတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶသမုတယင်ႇ ဢရိယသၸ်ႉၸင်ႇ ပႁိၼၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ ဢိတင်ႇ တုၵ်ႉၶၼိရေႃးထင်ႇ ဢရိယသၸ်ႉၸၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶၼိရေႃးထင်ႇ ဢရိယသၸ်ႉၸင်ႇ သၸ်ႉၸိၵႃႇတမ်ႇပတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶၼိရေႃးထင်ႇ ဢရိယသၸ်ႉၸင်ႇ သၸ်ႉၸိၵႃႇတၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ ဢိတင်ႇ တုၵ်ႉၶၼိရေႃးထၵႃႇမိၼီႇ ပတိပတႃႇ ဢရိယသၸ်ႉၸၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶၼိရေႃးထၵႃႇမိၼီႇ ပတိပတႃႇ ဢရိယသၸ်ႉၸင်ႇ ၽဝေႇတပ်ႉပၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ တင်ႇ ၶေႃး ပၼိတင်ႇ တုၵ်ႉၶၼိရေႃးထၵႃႇမိၼီႇ ပတိပတႃႇ ဢရိယသၸ်ႉၸင်ႇ ၽဝိတၼ်ႇတိ မေႇ ၽိၵ်ႉၶဝေႇ ပုပ်ႉပေႇ ဢၼၼုသုတေႇသု ထမ်ႇမေႇသု ၸၵ်ႉၶုင်ႇ ဢုတပႃႇတိ ၺႃႇၼင်ႇ ဢုတပႃႇတိ ပိင်ႇၺႃႇ ဢုတပႃႇတိ ဝိၸ်ႉၸႃႇ ဢုတပႃႇတိ ဢႃႇလေႃးၵေႃး ဢုတပႃႇတိ။ ယႃႇဝၵီႇဝၼ်ႇၸ မေႇ ၽိၵ်ႉၶဝေႇ ဢိမေႇသု ၸတုသု ဢရိယသၸ်ႉၸေႇသု ဢေႇဝမ်ႇ တိပရိဝုတ်ႉတင်ႇ တတသႃႇၵႃႇရင်ႇ ယထႃႇၽူႇတင်ႇ ၺႃႇၼတသ်ႉသၼင်ႇ ၼ suvisuddhaṃ ahosi. Neva tāvāhaṃ bhikkhave sadevake loke samārake sasabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddhoti pañcaññāsiṃ. Yato ca kho me bhikkhave imesu catūsu ariyasaccesu evaṃ tiparivaṭṭaṃ dvādasākāraṃ yathābhūtaṃ ñāṇadassanaṃ suvisuddhaṃ ahosi. Athāhaṃ bhikkhave sadevake loke samārake sasabrahmake sassamaṇabrāhmaṇiyā pajāya sadevamanussāya anuttaraṃ sammāsambodhiṃ abhisambuddhoti paccaññāsiṃ. Ñāṇañca pana me dassanaṃ udapādi akuppā me vimutti ayamantimā jāti natthidāni punabbhavoti. Idamavoca bhagavā. Attamanā pañcavaggiyā bhikkhū bhagavato bhāsitaṃ abhinandunti. Imāmiñca pana veyyākaraṇasmiṃ bhaññamāne āyasmato Koṇḍaññassa virajaṃ vītamalaṃ dhammacakkhuṃ udapādi yaṅkiñci samudayadhammaṃ sabbaṃ taṃ nirodhadhammanti. Pavattite ca pana bhagavatā dhammacakke bhummā devā saddamanussāvesuṃ. Etaṃ bhagavatā Bārāṇasiyaṃ Isipatane migadāye anuttaraṃ dhammacakkaṃ pavattitaṃ appaṭivattiyaṃ pavatthiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Bhummānaṃ devānaṃ saddaṃ sutvā cātummahārājikā devā saddamanussāvesuṃ. Cātummahārājikānaṃ devānaṃ saddaṃ sutvā tāvatiṃsā devā saddamanussāvesuṃ. Tāvatiṃsānaṃ devānaṃ saddaṃ sutvā yāmā devā saddamanussāvesuṃ. Yāmānaṃ devānaṃ saddaṃ sutvā tusitā devā saddamanussāvesuṃ. Tusitānaṃ devānaṃ saddaṃ sutvā nimmānaratī devā saddamanussāvesuṃ. Nimmānaratīnaṃ devānaṃ saddaṃ sutvā paranimmitavasavattī devā saddamanussāvesuṃ. Paranimmitavasavattīnaṃ devānaṃ saddaṃ sutvā brahmā pārisajjā devā saddamanussāvesuṃ. Brahmāpārisajjānaṃ devānaṃ saddaṃ sutvā brahmapurohitā devā saddamanussāvesuṃ. Brahmapurohitānaṃ devānaṃ saddaṃ sutvā mahābrahmā devā saddamanussāvesuṃ. Mahābrahmānaṃ devānaṃ saddaṃ sutvā parittābhā devā saddamanussāvesuṃ. Parittābhānaṃ devānaṃ saddaṃ sutvā appamāṇābhā devā saddamanussāvesuṃ. Appamāṇābhānaṃ devānaṃ saddaṃ sutvā ābhassarā devā saddamanussāvesuṃ. Ābhassarānaṃ devānaṃ saddaṃ sutvā parittasubhā devā saddamanussāvesuṃ. Parittasubhānaṃ devānaṃ saddaṃ sutvā appamāṇasubhā devā saddamanussāvesuṃ. Appamāṇasubhānaṃ devānaṃ saddaṃ sutvā subhakiṇhā devā saddamanussāvesuṃ. Subhakiṇhānaṃ devānaṃ saddaṃ sutvā vehapphalā devā saddamanussāvesuṃ. Vehapphalānaṃ devānaṃ saddaṃ sutvā avihā devā saddamanussāvesuṃ. avihānaṃ devānaṃ saddaṃ sutvā atappā devā saddamanussāvesuṃ. Atappānaṃ devānaṃ saddaṃ sutvā sudassā devā saddamanussāvesuṃ. Sudassānaṃ devānaṃ saddaṃ sutvā sudassī devā saddamanussāvesuṃ. Sudassīnaṃ devānaṃ saddaṃ sutvā akaniṭṭhā devā saddamanussāvesuṃ. Etaṃ bhagavatā bārāṇasiyaṃ isipatane migadāye anuttaraṃ dhammacakkaṃ pavattitaṃ appaṭivattiyaṃ samaṇena vā brāhmaṇena vā devena vā mārena vā brahmunā vā kenaci vā lokasminti. Itiha tena khaṇena tena muhuttena yāva brahmalokā saddo abbhuggacchi. Ayañca dasasahassī lokadhātu saṅkampi sampakampi sampavedhi. Appamāṇo ca uḷāro obhāso loke pāturahosi atikkamma devānaṃ devānubhāvaṃ. Atha kho bhagavā imaṃ udānaṃ udanesi: Aññāsi vata bho koṇḍañño, aññāsi vata bho koṇḍaññoti. Itihidaṃ āyasmato koṇḍaññassa aññāsi koṇḍañño tveva nāmaṃ ahosi. Koṇḍañño bhaddiyo vappo ca mahānāmo assaji. Ete pañcavaggiyeti vuccare. Sādhu, sādhu, sādhu. ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝူၺ်ႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၵုသူဝ်ႇဢၵျူဝ်းတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဢဝ်သိူဝ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။